မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 25 လိူၼ်ထူၼ်ႈ 6 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း တီႈမီးယူႇသွင်တွၼ်ႈၶႃႈ။ ဢၼ်ၼႆႉၵေႃႈ ၸဝ်ႈၼႃႈတီႈၶဝ် တီႉၺွပ်းၵုမ်းတူဝ်လႆႈ ႁႅင်းၵၢၼ်ယၢၼ်မိူင်း တီႈဢၼ်ဢမ်ႇမီးဝတ်းဝႆႉၼႆၶႃႈ။ ဢၼ်ၼႆႉပဵၼ်တီႈလမ်းပုၼ်းၶႃႈၼႃႇ။ ယဝ်ႉၵေႃႈ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ၼႆႉၵေႃႈပဵၼ်လွင်ႈတၢင်း ၵေႃႉပဵၼ်ပေႃႈၶႃႈၼႃႇ ပွႆႇၽႃႈလုၵ်ႈမေးသေ ၵႂႃႇမီးၼႃႈႁိူၼ်းမႂ်ႇ ၸိူင်ႉၼႆၶႃႈၼေႃႈ။ ၶၢဝ်းတၢင်းပဵၼ် 20 ပီ ၽိူဝ်ႇဝႃႈယုမ်ႇလီၵိၼ်ဝၢၼ် သမ်ႉပွၵ်ႈမႃးႁႃလုၵ်ႈမေးၶိုၼ်း ႁဵတ်းၼႆဢေႃႈ ပီႈၼွင်ႉႁဝ်းၶႃႈ။ ၵမ်းၼႆႉ လုၵ်ႈမေးၵေႃႈဢမ်ႇၶႂ်ႈႁပ်ႉၼၼ်ႉၶႃႈၼႃႇၼေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်ၼႆ ႁဝ်းၶႃႈၵမ်းမႃးထွမ်ႇၶႃႈၼႃႇ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈ။ ဢၼ်ၼႆႉၵေႃႈယူႇတီႈပလိၵ်ႈၶဝ်ၶႃႈၼေႃႈ ၵေႃႈလႆႈတင်ႈလၢၼ်ႇၵူတ်ႇထတ်းသေၵေႃႈ ထတ်းၵႃးလမ်းၼႆႉၶႃႈ ႁူပ်ႉထူပ်းႁၼ်ႁႅင်းၵၢၼ်ဢၼ်ဢမ်ႇမီးဝတ်းဝႆႉၼၼ်ႉ ႁူၵ်းၵေႃႉၼႆဢေႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 6 ပီ 2025 ႁူင်းပလိၵ်ႈမိူင်းၸီႉ ယဝ်ႉၵေႃႈ သၢႆၵူတ်ႇထတ်းလွႆတီႉ လႆႈႁူမ်ႈၵၼ်သေ လႆႈတင်ႈလၢၼ်ႇၵူတ်ႇထတ်းၶႃႈ။ မိူဝ်ႈၽွင်းတီႈတင်ႈလၢၼ်ႇၵူတ်ႇထတ်းယူႇၼၼ်ႉၼႆၵေႃႈ လႆႈႁူပ်ႉထူပ်းႁၼ်ၵႃးလမ်းၼိုင်ႈၼေႃႈ မႃးၵိုတ်းတီႈၾႆးလႅင် တီႈသဵၼ်ႈတၢင်းၽႄပႃႇႁႃႉ မီးၵူၼ်းၼင်ႈမႃး မီးၵူၼ်းၶီႇမႃး တင်းသဵင်ႈတင်းမူတ်းၼႆႉ 12 ၵေႃႉၶႃႈ။ ၵူၼ်းႁေႃႈမၼ်းတႄႉၵေႃႈ ပဵၼ်ပီႈၼွင်ႉၵူၼ်းထႆး ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉၶဝ်ၵေႃႈၼႄတူဝ်ဝႃႈပဵၼ်ပလိၵ်ႈၼႆႁေ ယွၼ်းၵူတ်ႇထတ်းၼၼ်ႉၶႃႈၼႃႇ။ ပေႃးဝႃႈၵူတ်ႇထတ်းၼႆၵေႃႈ တႃႇႁူၵ်းၵေႃႉၼၼ်ႉတႄႉၵေႃႈ မီးဝတ်းဝႆႉယူႇ၊ ထႅင်ႈႁူၵ်းၵေႃႉတႄႉၵေႃႈ ဢမ်ႇမီးဝတ်းဝႆႉၶႃႈ။ ႁဵတ်းၼၼ်ႁေလႄႈ ၸင်ႇလႆႈတီႉၺွပ်းၵုမ်းတူဝ်ၶႃႈၼေႃႈ ၵူၼ်းတီႈဢၼ်ဢမ်ႇမီးဝတ်းဝႆႉၼႆႉ သူင်ႇၵႂႃႇတီႈႁူင်းပလိၵ်ႈႁေ ပၼ်တူတ်ႈတၢမ်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈႁဵတ်းၸိူင်ႉၼႆၶႃႈ။ လိူဝ်သေၼၼ်ႉၵေႃႈ ဢဝ်ပႃးတၢင်းၽိတ်း ၵူၼ်းႁေႃႈလူတ်ႉၶႃႈၼႃႇ။ ၵူၼ်းႁေႃႈလူတ်ႉၼႆႉသမ်ႉ ၺႃးတၢမ်ႇတၢင်းၽိတ်း ၸွႆႈထႅမ်တၢင်ႇၵူၼ်းဢမ်ႇမီးဝတ်းဝႆႉ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈ။ ပလိၵ်ႈၶဝ်ၼႆႉၵေႃႈ ဢဝ်တူဝ်ၵူၼ်းႁေႃႈၵႃးႁေ ၵႃးႁေ ႁႅင်းၵၢၼ်ႁေ သူင်ႇၵႂႃႇတီႈႁူင်းပလိၵ်ႈၼေႃႈ ပၼ်တူတ်ႈတၢမ်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈၸိူင်ႉၼႆၶႃႈ။ ၶေႃႈမုၼ်းၼႆႉၵေႃႈၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇလမ်းၽုၼ်းၼႆၶႃႈၼေႃႈ လႆႈတႅမ်ႈတၢင်ႇဝႆႉဝႃႈၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈႁႅင်းၵၢၼ်ၼႆႉၶႃႈၵေႃႈ ၶႂ်ႈယွၼ်းပၼ်ၾၢင်ႉထိုင်ပၼ်ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈလဵဝ်ၼႆႉ ပိူၼ်ႈၵေႃႈထတ်းတႄႉထတ်းဝႃႈၶႃႈၼေႃႈ ဢမ်ႇၸႂ်ႈထတ်းလဵၼ်ႈလဵၼ်ႈယဝ်ႉၼႆၶႃႈၼႃႇ။ ဢၼ်ၵႂႃႇၸွမ်းတႃႈၸွမ်းတၢင်းၼႆႉၵေႃႈ ႁႂ်ႈတိူဝ်းလႄႈသတိၶႃႈ။ မိူဝ်ႈဝႃးမိူဝ်ႈသိုၼ်းၼႆႉၶႃႈၼႆႉၵေႃႈ လႆႈဢုပ်ႇၸွမ်းၶႃႈၼေႃႈ ပီႈၼွင်ႉၵူၼ်းၼႂ်းပိုၼ်ႉတီႈ တၢင်းပွတ်းတွၼ်ႈ ဝဵင်းၵဵင်းမႂ်ႇ ဝႃႈသင်ဝႃႈၸိူင်ႉၼႆ ၶဝ်ၵေႃႈလၢတ်ႈဝႃႈ မိူဝ်ႈလဵဝ်ၼႆႉ မၢင်တီႈမၢင်တီႈ ဢၼ်တီႈပိူၼ်ႈတင်ႈလၢၼ်ႇ ဝႃႈသင်ဝႃႈၸိူင်ႉၼႆၵေႃႈ တိူဝ်းႁၼ်မႃးႁဵတ်းၼႆၼႃႇၼေႃႈ။ မၼ်းပွင်ႇဝႃႈ ပေႃးဝႃႈဢမ်ႇမီးဝတ်းဝႆႉ ဢမ်ႇၼၼ်ၵေႃႈ ဢမ်ႇၸွမ်းပၵ်းပိူင်မၢႆမီႈၼႆၼၼ်ႉတႄႉၵေႃႈ မၼ်းၶႂ်ႈယၢပ်ႇယဝ်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၽူႈမီးပုၼ်ႈၽွၼ်းၶဝ် ပိူၼ်ႈၵေႃႈ ၶဵင်ႈၶႅင်ၵူတ်ႇထတ်းႁႅင်းၼႃႇ မိူဝ်ႈလဵဝ်ၼႆႉ ႁဵတ်းၼႆဢေႃႈ။ ယဝ်ႉၵေႃႈ ဢၼ်တီႈၶႃႈၶႂ်ႈလၢတ်ႈ ၶႂ်ႈပၼ်တၢင်းၶဝ်ႈၸႂ်ပီႈၼွင်ႉၶႃႈထႅင်ႈ မိူၼ်ၼင်ႇၵူၼ်းတီႈဢၼ်ႁေႃႈၵႃးၼႆႉၶႃႈၼႃႇ မၢင်ၵေႃႉၵေႃႈ တေဝူၼ်ႉဝႃႈပဵၼ်ၵူၼ်းႁူႉၸၵ်းၵၼ် ပဵၼ်ပီႈၼွင်ႉၵၼ်ႁႄႉၼႆၼေႃႈ။ ပေႃးဝႃႈတၢင်ႇၵူၼ်းဢမ်ႇမီးဝတ်းၼႆၼႆႉ မၼ်းတေၺႃးတူတ်ႈတၢမ်ႇတီႈဝႃႈ တေႃႉတၢင်ႇၵူၼ်း မိူၼ်ၸိူင်ႉဝႃႈ တေႃႉတၢင်ႇၵူၼ်း ႁဵဝ်ႇၵေႃႈၸွႆႈထႅမ်ၵူၼ်း ဢမ်ႇၸွမ်းပၵ်းပိူင်မၢႆမီႈ ႁဵတ်းၼႆၵမ်းလဵဝ်ၶႃႈၼႃႇ။ ၵေႃႈတေၸၢင်ႈၺႃးဢဝ်တၢင်းၽိတ်းၼႆႉၵေႃႈ ႁႂ်ႈလႆႈၾၢင်ႉၵၼ်။ ပေႃးယဝ်ႉၵေႃႈ ၶႂ်ႈႁႂ်ႈပီႈၼွင်ႉၸိူဝ်းၼႆႉၶႃႈၼေႃႈ ၵေႃႈပွင်ႇၸႂ်ပၼ်ပႃးၶႃႈၼေႃႈ။ မၢင်ၵေႃႉပီႈၼွင်ႉပွင်ႇၸႂ်ဝႃႈ ဢလူဝ်း သူၼႆႉၶႃႈၵႄႇၼႃႇ ဢမ်ႇၶႂ်ႈပၼ်ႁဝ်းၶီႇလူတ်ႉၵႃးသူၼႆၶႃႈၼေႃႈ။ တၢမ်ႇမၼ်းႁႅင်းၶႃႈၼႃႇ။ ဢေႃႈၶႃႈ ၵေႃႈၼႃႇၶႃႈ ပေႃးပဵၼ်လႆႈတႄႉၵေႃႈ ၶတ်းၸႂ်ႁဵတ်းၸွမ်းပၵ်းပိူင်မၢႆမီႈၼႆႉ တေလွတ်ႈၽေးလီၼႆၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေ ၵမ်းၼႆႉတေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈ။ ၵေႃႉပဵၼ်ပေႃႈၶႃႈၼႃႇ ပွႆႇၽႃႈလုၵ်ႈလၢင်းၼၢင်းမေးၵႂႃႇ ၶၢဝ်းတၢင်းႁိုင် 20 ပီဝႃႈၼႆ။ ၽိူဝ်ႇဝႃႈယုမ်ႇလီၵိၼ်ဝၢၼ်ၼေႃႈ သမ်ႉပွၵ်ႈမႃးႁႃလုၵ်ႈမေးၶိုၼ်းႁႄႉၼႆဢေႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 6 ပီ 2025 ၼၼ်ႉၶႃႈ ၵေႃႉပဵၼ်လုၵ်ႈယိင်းၶႃႈၼေႃႈ ၵေႃႈလႆႈမႃးတႅမ်ႈတၢင်ႇလၢတ်ႈၼႄဝႃႈ ပေႃႈၶဝ်ၼၼ်ႉ ပွႆႇၽႃႈလုၵ်ႈလၢင်းၼၢင်းမေးၶဝ်ႁေ ၵႂႃႇၶႃႈၼေႃႈ ၵႂႃႇမီးၼႃႈႁိူၼ်းမႂ်ႇ ၶၢဝ်းတၢင်းႁိုင် 20 ပီ ၸိူင်ႉၼႆဝႃႈ။ ၼႂ်းၶၢဝ်းတၢင်း 20 ပီၼၼ်ႉၼႆ ဢမ်ႇတွၼ်ႉသူင်ႇငိုၼ်း ဢမ်ႇၼၼ်ၵေႃႈ ပၼ်တၢင်းၸွႆႈထႅမ်ဢီႈသင်မႃးတီႈလုၵ်ႈလၢင်းၼၢင်းမေးသေမဵဝ်းၼႆဝႃႈၼႃႇ။ လိုၼ်းသုတ်းၶႃႈၼေႃႈ ၽိူဝ်ႇဝႃႈဢႃႇယုဢသၢၵ်ႈယႂ်ႇမႃးယဝ်ႉ ယုမ်ႇလီၵိၼ်ဝၢၼ်ယဝ်ႉၼႆ သမ်ႉပွၵ်ႈမႃးၸူးလုၵ်ႈလၢင်းၼၢင်းမေးၼႆၶႃႈဝႃႈၼႃႇ။ ၶဝ်ၵေႃႈဝႃႈ ဢၼ်ပေႃႈမႄႈပီႈၼွင်ႉၾၢႆႇပေႃႈၶဝ်ၼၼ်ႉၶႃႈၼႃႇ ၵေႃႈပဵၼ်ၵူၼ်းၵေႃႉဢဝ်မႃးသူင်ႇၼေႃႈ လၢတ်ႈဝႃႈ လဵင်ႉလူလုမ်းလႃးဢမ်ႇပေႉလႆႈယဝ်ႉဝႃႈၼႆၼေႃႈ ၵေႃႈဢဝ်မႃးပၼ်ၶိုၼ်းတီႈဝႃႈ ႁိူၼ်းလုၵ်ႈလၢင်းၼၢင်းမေးၵဝ်ႇ ႁဵတ်းၸိူင်ႉၼႆဝႃႈၼႃႇ။ ၵမ်းၼႆႉၵေႃႉပဵၼ်လုၵ်ႈၵေႃႈ ဢၼ်ပႅၵ်ႇၸႂ်ၶႃႈၼေႃႈဝႃႈ ဢဝ် ႁဵတ်းသင်ပေႃႈၼႆႉ သမ်ႉပေႃးပွႆႇၽႃႈၵႂႃႇ ၶၢဝ်းတၢင်းႁိုင်ပဵၼ် 20 ပီယဝ်ႉ ႁဵတ်းၼႆၼေႃႈ။ ပေႃႈၶဝ်ၼၼ်ႉ ပဵၼ်ဝႆႉတၢင်းပဵၼ်သဵၼ်ႈလိူတ်ႈၼႂ်းဢွၵ်းဢေႃၶႃႈ ပဵၼ်ဢၼ်ႇၸႆႇမိူဝ်ႇ ၸိူင်ႉၼႆၼႃႇ။ လုၵ်ႈၼႆႉၵေႃႈ ဢမ်ႇႁူႉတေလႆႈဝႃႈၸိူင်ႉႁိုဝ်ယဝ်ႉ ႁဵတ်းၼႆၶႃႈ။ ၵေႃႉပဵၼ်လုၵ်ႈလၢတ်ႈဝႃႈ ပေႃႈၶဝ်ၼၼ်ႉ ၸွႆႈထႅမ်တူဝ်ၸဝ်ႈၵဝ်ႇၵေႃႈ ဢမ်ႇလႆႈယဝ်ႉ ယဝ်ႉၵေႃႈ ဢမ်ႇတွင်ႉဢီႈသင်ယဝ်ႉ ၵွပ်ႈပိူဝ်ႈဝႃႈ ပဵၼ်ဢၼ်ၸႂ်မိူဝ်ႉၶႃႈၼေႃႈ။ ယဝ်ႉၵေႃႈ ၵူႈဝၼ်းဝၼ်းၼႆႉၵေႃႈ တေလႆႈဝႃႈၸိူင်ႉႁိုဝ် မိူၼ်ၸိူင်ႉၵူၼ်းတီႈၵုမ်းထိင်းတူဝ်ၸဝ်ႈၵဝ်ႇဢမ်ႇလႆႈ ႁဵတ်းၸိူင်ႉၼႆၶႃႈ။ မၢင်ဝၼ်းၵေႃႈ ၼွၼ်းတင်းဝၼ်း၊ မၢင်ဝၼ်းၵေႃႈ ပႆတင်းဝၼ်း၊ မၢင်ဝၼ်းၵေႃႈ ၸႂ်ၸႃႉ တေႃးသ မေႃးႁ ယဝ်ႉၵေႃႈ ႁွင်ႉသႅၼ်ႇဢွၵ်ႇမႃးၶႃႈၼေႃႈ။ မၢင်ဝၼ်းလီ မၢင်ဝၼ်းႁၢႆႉ ႁဵတ်းၸိူင်ႉၼႆ။ မၼ်းၼၢင်းၼႆႉၵေႃႈ သမ်ႉလႆႈမႃးလုမ်းလႃးတူၺ်းထိုင် ႁဵတ်းၸိူင်ႉၼႆႁေလႄႈ မၼ်းၼၢင်းၵေႃႈ ဢမ်ႇၶႂ်ႈၶၢမ်ႇၼႃႇၼေႃႈ။ ပေႃးဝၢင်းမႃး ၵေႃႈၼႃႇဝႃႈ မႄႈၶဝ်သမ်ႉဝႃႈ ဢိူဝ်ႈ လုၵ်ႈဢိူၺ်း တူၺ်းလွမ်ၵႂႃႇ ပၼ်ၶဝ်ယူႇၸွမ်းမႄႈဢီးလူၼႆဝႃႈ။ မႄႈၶဝ်တႄႉၵေႃႈ လၢတ်ႈဝႃႈႁဵတ်းၼႆၼႆၶႃႈ။ ၼွၵ်ႈလိူဝ်သေၼၼ်ႉၶႃႈၼေႃႈ ဢၼ်ပဵၼ်လၢၼ်ၶႃႈၼႃႇ လုၵ်ႈမၼ်းၼၢင်းၼႃႇၼေႃႈ ပဵၼ်လၢၼ်ပေႃႈထဝ်ႈၼႆႉၵေႃႈ လၢတ်ႈဝႃႈ ယင်းဢမ်ႇတွၼ်ႈႁူႉၵွၼ်ႇဝႃႈ မီးပေႃႈထဝ်ႈၼႃႇၼေႃႈ။ တင်ႈတႄႇၵိူတ်ႇမႃးၵေႃႈ ယူႇၸွမ်းမႄႈႁေ မႄႈထဝ်ႈႁေ ႁဵတ်းၼၼ်ၵူၺ်းၼႆၶႃႈ။ မၼ်းၼၢင်းၵေႃႈ ယၢမ်ႈဢဝ်ပေႃႈၶဝ်ၼႆႉ ၵႂႃႇသူင်ႇပၼ်တၢင်းၾၢႆႇပီႈၼွင်ႉပေႃႈၶဝ်ၼၼ်ႉယူႇၼႃႇ။ ၵူၺ်းၵႃႈဝႃႈ လိုၼ်းသုတ်း ပေႃႈမႄႈပီႈၼွင်ႉၾၢႆႇပေႃႈၶဝ်ၼၼ်ႉၵေႃႈ ၶိုၼ်းဢဝ်မႃးသူင်ႇပၼ်တီႈႁိူၼ်းၶဝ်ၶိုၼ်းၼေႃႈ။ ယဝ်ႉၵေႃႈလၢတ်ႈဝႃႈ လဵင်ႉဢမ်ႇပေႉ လဵင်ႉဢမ်ႇလႆႈ ႁဵတ်းၼႆၼႃႇ။ ၼႃႈႁိူၼ်းမႂ်ႇ ဢၼ်ပေႃႈၵႂႃႇဢဝ်ၼၼ်ႉၵေႃႈ ပဵၼ်ႁိုဝ်ပဵၼ်ႁႃၽွင်ႈၵေႃႈ ဢမ်ႇႁူႉၼႃႇၼေႃႈ ဢမ်ႇလႆႈႁူႉၶေႃႈမုၼ်း ၵွပ်ႈပိူဝ်ႈဝႃႈ ၵႂႃႇပဵၼ်တီႈမိူင်းထႆႇဝၢၼ်ႇၼၼ်ႉ ႁဵတ်းၸိူင်ႉၼႆၶႃႈ။ ဢဝ်တိတ်းတေႃႇၵပ်းသိုပ်ႇၵေႃႈ ဢမ်ႇလႆႈၼႆၶႃႈ။ မၼ်းၼၢင်းၵေႃႈ တေလႆႈဝႃႈၸိူင်ႉႁိုဝ် ၵပ်ႉဢူၵ်းၵပ်ႉၸႂ် ထိုင်တီႈသမ်ႉပေႃးႁွင်ႉႁႆႈၶႃႈၼေႃႈ။ ဢမ်ႇႁူႉဝႃႈတေလႆႈႁိုဝ်ၼႃႇၼေႃႈ မၼ်းတုၵ်ႉၶၼႃႇ မၼ်းလႆႈဢဝ်ပုၼ်ႈၽွၼ်း ၼၵ်းၼႃႁႅင်းၼႃႁႄႉၼႆႉ။ မႄႈၶဝ်ၵေႃႈ သမ်ႉပဵၼ်ဝႆႉတၢင်းပဵၼ်ၶႅၼ်ႇသႃႇ ၶၵ်ႉသွင် ၶၵ်ႉမၢႆသွင်ႁႄႉၼႆႉၼႃႇ။ ဢေႃႈ ႁႄႉလႄႈ မၼ်းၼၢင်းၵေႃႈ သမ်ႉလႆႈလဵင်ႉလူလုမ်းလႃးတူၺ်းထိုင်ၵူၼ်းၼႂ်းႁိူၼ်းၸိူင်ႉၼႆၼၼ်ႉၼႃႇ။ ၵူႈဝၼ်းၼႆႉၵေႃႈ မၼ်းၼၢင်းၵေႃႈ ၶၢႆၶူဝ်းၶၢႆၶွင်ႁႄႉ လဵင်ႉလူလုမ်းလႃး ၼႃႈႁေႃတေႃႇႁိူၼ်း ႁဵတ်းၸိူင်ႉၼႆၶႃႈဢေႃႈ။ မၼ်းၼၢင်းၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၶႃႈၼေႃႈ။ မႄႈၶဝ်ဝႃႈ ဢီးလူၼႆၵေႃႈ မၼ်းၵေႃႈ ၼႂ်းထႃႇၼႃႉတီႈပဵၼ်လုၵ်ႈၵေႃႉၼိုင်ႈႁႄႉၵေႃႈ လုမ်းလႃးတူၺ်းထိုင်ပေႃႈၵႂႃႇ ဝႃႈၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၶႃႈၼႃႇ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၶၢဝ်ႇငၢဝ်းႁူဝ်ၼႆႉ လႆႈႁၼ်လၢႆလၢႆၵေႃႉ မႃးပၼ်တၢင်းႁၼ်ထိုင် ယဝ်ႉၵေႃႈ ပၼ်ႁႅင်းမၼ်းၼၢင်းၶႃႈၼေႃႈ။ မၢင်ၵေႃႉၵေႃႈဝႃႈ လွင်ႈၸိူင်ႉၼႆၼႆႉ မၼ်းမီးဢိူဝ်ႈဝႃႈ မၢင်ၵေႃႉၶဝ်ၵေႃႈ ၺႃးယူႇၼၼ်ႉၶႃႈၼႃႇ။ ၼႆ မိူဝ်ႈမၼ်းတေမီး ဢမ်ႇၸႂ်ႈ ဢၼ်ပေႃႈမၢင်ၵေႃႉၼႆႉ မိူဝ်ႈတိုၵ်ႉၼုမ်ႇတိုၵ်ႉၵမ်တႄႉၵေႃႈ ၵမ်းဢဝ်ၵေႃႉၼႆႉႁေ မီးလုၵ်ႈမီးလၢၼ်ၵႂႃႇထႅင်ႈၵေႃႉ ၵႂႃႇၵႂႃႇႁေၼႆ။ ၵေႃႈပေႃးဝႃႈ ဢႃႇယုယႂ်ႇမႃး ယူႇဢမ်ႇလီၵိၼ်ဝၢၼ်မႃးၵေႃႈ ယၢပ်ႇၽိုတ်ႇဢဝ်မိူဝ်ႈၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ထိုင်ပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈ။ ယွၼ်းထၢမ်ၵၢင်ၸႂ်ပီႈၼွင်ႉၶႃႈ သင်ဝႃႈပဵၼ်ပီႈၼွင်ႉႁဝ်းၶႃႈၼႆ ၸွင်ႇပီႈၼွင်ႉၶႃႈတေႁူမ်ၸူမ်းႁေလႄႈ ဢဝ်မႃးလဵင်ႉလူလုမ်းလႃးၶႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။